ၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးဢွၼ်ဢူၺ်းၵေႃႉၶဝ် တႅင်ႇၵႂၢမ်းတီႈၼႂ်းဢႅပ်ႉ KineMaster ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢၼ်ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ်ၵေႃႈ တေသႂ်ႇဢႅပ်ႉၾိၵ်ႉ ပိုၼ်ႉသီလမ်ၼႆႉၶႃႈၼေႃႈ။ လႆႈသႂ်ႇဢႅပ်ႉၾိၵ်ႉ ပိုၼ်ႉသီလမ်သေယဝ်ႉၵေႃႈ သွၼ်ၼႄမႃး သွၼ်ၼႄပႃးလၢႆးႁဵတ်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈ ဢူၺ်းၵေႃႉၶဝ် ၶဝ်ႈမႃးၼႃႈၼႆႉယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈၶႅပ်းႁၢင်ႈႁဝ်းၼႆႉၶႃႈၼေႃႈ။ ၶႃႈၵေႃႈ လိူၵ်ႈၶႅပ်းႁၢင်ႈၶႃႈ ၼႆႉၶႃႈၼေႃႈ။ ၶႃႈတေဢဝ်ပဵၼ်ၶႅပ်းႁၢင်ႈဢၼ်ၼႆႉၼႆႉၶႃႈ။ ပေႃးယဝ်ႉ ဢဝ်ၼဵၵ်းၵႂႃႇတီႈၶႅပ်းႁၢင်ႈၼႆႉၶႃႈၼေႃႈ ၼိုင်ႈၵမ်း ယဝ်ႉၵေႃႈ ၶိုၼ်းၼဵၵ်းၶဝ်ႈတီႈၼႆႈၶႃႈ။ ၼဵၵ်းၵႂႃႇၼင်ႇၼိူဝ် ယဝ်ႉၵေႃႈ ႁဝ်းၶႃႈၸၼ်ၼႆႉၶႃႈၼေႃႈ။ ပေႃးၼဵၵ်းယဝ်ႉ ပေႃးယဝ်ႉၵေႃႈ ၶိုၼ်းၼဵၵ်းသွင်ၶိတ်ႇၼႆႉၶႃႈၼေႃႈ။ ၼဵၵ်းသွင်ၶိတ်ႇ ယဝ်ႉၵေႃႈ ႁဝ်းၶႃႈၶိုၼ်းၸၼ်ၶႅပ်းႁၢင်ႈမၼ်းၼႆႉၶႃႈၼေႃႈ။ ၶႅပ်းႁၢင်ႈမၼ်းၼႆႉၵေႃႈ တေလႆႈၵႂႃႇၼင်ႇၼႆယဝ်ႉၼႆႉၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇၼဵၵ်းတီႈမိူဝ်ႈၵႆႈၼၼ်ႉ ပေႃးဝႃႈႁဝ်းႁဵတ်းၼႆၵႂႃႇၼႆ ၶႅပ်းႁၢင်ႈမၼ်းတေလႆႈၵႂႃႇ လႆႈသေ ယႂ်ႇၶိုၼ်ႈ ယႂ်ႇၶိုၼ်ႈ ၼၼ်ႉၵေႃႈ လဵၵ်ႉလူင်းၼႆၶႃႈၼေႃႈ။ ဢေႃႈၶႃႈ ပေႃးလႆႈၶႅပ်းႁၢင်ႈယဝ်ႉၼႆၵေႃႈ တီႈၼႆႈႁဝ်းၶႃႈပဵၼ်တီႈလိူၵ်ႈၵႂၢမ်းမၼ်းၼႆၶႃႈၼေႃႈ။ ႁဝ်းၶႃႈတေလိူၵ်ႈၵႂၢမ်းမၼ်း ၶႃႈ ၶႃႈတေဢဝ်ၵႂၢမ်းပုၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ပိုၼ်ႉတၢင်းလင်မၼ်းၼႆႉၼႆႉ ၶႃႈဢဝ်လူင်းဝႆႉၼႂ်းၽဵတ်ႉယူႇၼႆၶႃႈၼေႃႈ။ ဢၼ်ပဵၼ်ပိုၼ်ႉတၢင်းလင်မၼ်းၼႆႉ ၶႃႈဢဝ်လူင်းဝႆႉၼႂ်းၽဵတ်ႉယူႇၶႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေမွတ်ႇပႅတ်ႈသဵင်မၼ်းၼႆၶႃႈၼေႃႈ။ ပေႃးမွတ်ႇပႅတ်ႈသဵင်မၼ်းယဝ်ႉၼႆ ႁဝ်းၶႃႈၶိုၼ်းမႃးတီႈၼႆႈၶႃႈ။ ႁဝ်းၶႃႈတေဝႆႉတီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးတီႈႁၢင်ႈၵူၼ်းၼႆႉၶႃႈၼေႃႈ။ ႁဝ်းပိုတ်ႇႁႂ်ႈၼႆၸႂ်ၶႃႈ။ ဢူၺ်းၵေႃႉၶဝ်မႃးတီႈၼႆႈ ၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ လိူၵ်ႈပဵၼ်သီလမ်ၶႃႈၼေႃႈ။ ၶႃႈတေလိူၵ်ႈပဵၼ်သီလမ်ၶႃႈၼေႃႈ။ ၶႃႈတေလိူၵ်ႈပဵၼ်သီလမ်။ တေဢဝ်မွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းဢွၵ်ႇမႃးႁေ မႃးတၢင်းတႂ်ႈၼႆႉၶႃႈၼေႃႈ၊ တီႈဢၼ်ပဵၼ်ၶိတ်ႇၼႆႉၶႃႈ ၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်ႈၵႂႃႇလႆႈၼႆႉၶႃႈၼေႃႈ။ ဢၼ်ၼႆႉ ၶိုၼ်ႈပဵၼ်မွၵ်ႈၼႆႉၼႆႉၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၵၼ်။ ၶႃႈတေတတ်းပႅတ်ႈမွၵ်ႈၼႆႉၼႆႉၶႃႈၼေႃႈ။ ၶႃႈတေတတ်းၵႂၢမ်းမၼ်းပႅတ်ႈဢိတ်းၼိုင်ႈၼႆႉၶႃႈ။ ၼႆႉၶႃႈ ပိုတ်ႇတူၺ်းၶႃႈၼေႃႈ။ ဢၼ်ပဵၼ်ပိုၼ်ႉတၢင်းလင်မၼ်းၼႆႉၵေႃႈ ၶႃႈဢဝ်လူင်းဝႆႉပၼ်ယဝ်ႉၼႆၶႃႈၼေႃႈ။ ၼႆႉၶႃႈၼေႃႈ ၶႃႈတေသႂ်ႇပိုၼ်ႉၼႆႉသေၼႆၶႃႈၼေႃႈ။ ပိုၼ်ႉၼႆႉၵေႃႈ ၶႃႈဢဝ်လူင်းဝႆႉယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပိုၼ်ႉၼႆႉ ႁဝ်းၶႃႈၵေႃႈ ႁဝ်းၶႃႈမႃးမွတ်ႇသဵင်မၼ်းပႅတ်ႈၶႃႈ။ သဵင်ယဝ်ႉၵေႃႈ ၼႆႉၶိုဝ်းမၼ်းတဵမ်ၶႃႈၼေႃႈ။ ပေႃးဝႃႈတဵမ်ယဝ်ႉ ႁဝ်းၵေႃႈၶဝ်ႈမႃးတီႈၵူၼ်းမိူဝ်ႈၵႆႈၼႆႉၵေႃႈလႆႈၶႃႈၼေႃႈ။ ၶဝ်ႈတီႈၵူၼ်းၼႆႉ ယဝ်ႉၵေႃႈပိုတ်ႇၶႃႈၼေႃႈ။ ယဝ်ႉၵေႃႈမႃးလိူၵ်ႈတီႈသီသွၼ်ၼႃႇ မႃးလိူၵ်ႈဢၼ်ၼႆႉၶႃႈၼေႃႈ။ လိူၵ်ႈပဵၼ်သီလမ်ၼႆႉၶႃႈၼေႃႈ။ ယဝ်ႉၵေႃႈဢွၵ်ႇမႃးၶႃႈၼေႃႈ။ ႁဝ်းၶိုၼ်ႈၵႂႃႇၶိုၼ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈၶိုၼ်ႈမၼ်း မၼ်းတိုၵ်ႉတိုၵ်ႉၼႆႉ။ ၼႆႉၶႃႈၼေႃႈ မၼ်းတေဢမ်ႇၽၼ်လီၵႃႈႁိုဝ်ၼႆၶႃႈၼေႃႈ။ 97 ၼႆႉၶႃႈၼေႃႈ။ 97 ယဝ်ႉၵေႃႈ ႁဝ်းၵေႃႈၶိုၼ်းမႃးတီႈမိူဝ်ႈၵႆႈၼႆႉၼေႃႈ။ ၶႃႈတေၶိုၼ်းမႅတ်ႉလိူၵ်ႈၼႆႉၶႃႈၼေႃႈ။ ၶႃႈတေဢဝ်ဝႃႈ 47 ႁေ ၶိုၼ်းမႄးတီႈၼႆႈၶႃႈ။ ၶႃႈ ၼႆႉၶႃႈၼေႃႈ။ ၶႃႈတေမီးမွၵ်ႈၼႆႉၶႃႈ။ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈသႂ်ႇၼႆၶႃႈၼေႃႈ၊ ၶႂ်ႈသႂ်ႇၼႆၵေႃႈ ၼႆၶႃႈၼေႃႈ၊ မိူၼ်ၸိူင်ႉဝႃႈ ၶႃႈၵေႃႈတေသႂ်ႇၼႆၵေႃႈ ၼႆၶႃႈၼေႃႈ၊ မိူၼ်ၼင်ႇဝႃႈ ၼႆၶႃႈၼေႃႈ။ ႁဝ်းၶႃႈတေတႅမ်ႈဝႃႈ DJ ၼႆႉ DJ ၼႆၶႃႈၼေႃႈ။ ၼႆႉၶႃႈဝႃႈတီႈၼႆႈၶႃႈ။ ယဝ်ႉၵေႃႈ ႁဝ်းၶႃႈတႅမ်ႈ DJ ၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းၶႂ်ႈတႅမ်ႈဢီႈသင်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈတႅမ်ႈမႃးၼႂ်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈတႅမ်ႈမႃး DJ 2020 ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၵႃႈလႂ်ၵေႃႈလႆႈၼႆၶႃႈ။ တူဝ်လိၵ်ႈၼႆႉၶႃႈၼေႃႈ ႁဝ်းၶႃႈတေဢဝ်မႃးသႂ်ႇၼႂ်းၼႆႉၵေႃႈလႆႈၼႆၶႃႈၼေႃႈ။ ၶဝ်ႈမႃးၵႂႃႇတူၺ်းၶႃႈၼေႃႈ။ တေလႆႈၸိူင်ႉၼႆယဝ်ႉၼႆၶႃႈၼေႃႈ။ လၢႆးမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ။ လၢႆးဢဝ်ဢွၵ်ႇမၼ်းၼႆၵေႃႈ ဢူၺ်းၵေႃႉၶဝ်ၵေႃႈ တေႁူႉၵၼ်ယူႇၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၸိူၵ်ႈၸႂ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးႁဵတ်းၼႄဢူၺ်းၵေႃႉၶဝ် လၢႆးႁဵတ်း ၼၼ်ႉၵေႃႈ လၢႆးသႂ်ႇ DJ ၼႆၶႃႈၼေႃႈ၊ ဢႅပ်ႉၾႅၵ်ႉ DJ တီႈၼႂ်းဢႅပ်ႉ KineMaster ၼႆၶႃႈၼေႃႈ။ ဢၼ်ပဵၼ်ပိုၼ်ႉလင်ၼႆႉၵေႃႈ ၶႃႈဢဝ်လူင်းဝႆႉပၼ်ဢူၺ်းၵေႃႉၶဝ် တီႈၼႂ်းၽဵတ်ႉယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၸႅင်ႈၼႆၵေႃႈ တေၶိုၼ်းဢဝ်လူင်းဝႆႉပၼ်ဢူၺ်းၵေႃႉၶဝ် ၼႂ်းယူႇထုပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈၵႂႃႇလူတ်ႇဢဝ်ၼႆၵေႃႈ လူတ်ႇၸႂ်ႉၸၢမ်းတူၺ်းၼႆၵေႃႈ လူတ်ႇဢဝ်လႆႈယူႇၶႃႈၼေႃႈ။ တီႈၼႂ်းၽဵတ်ႉလႄႈ တီႈၼႂ်းယူႇထုပ်ႉၼႆၶႃႈၼေႃႈ။ တေဢဝ်လူင်းဝႆႉပၼ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။